မႂ်ႇသုင်ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ။ ပီႈၼွင်ႉတႆးႁဝ်းၶႃႈၼႆႉ ၸဵမ်မိူဝ်ႈပၢၼ်ပူႇမွၼ်ႇၼႆႉယႃႇ မေႃဢဝ်ၶဝ်ႈၸဝ်ႈၶဝ်ႈၼဵဝ် မႃးဢိတ်းၼွၵ်ႈ ႁဵတ်းပဵၼ်ၶႅပ်းပဵၼ်သဵၼ်ႈ တႃႇပဵၼ်တၢင်းၵိၼ်လၢၵ်ႇလၢႆးဢၼ်ၼိုင်ႈ။ ၼႂ်းၼၼ်ႉ ၶဝ်ႈသွႆးတႆးၵေႃႈ လႆႈဝႃႈပဵၼ်တၢင်းၵိၼ်ၾိင်ႈထုင်းတႆး။ ဝၼ်းမိူဝ်ႈၼႆႉ ႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈ တေဢွၼ်ဢဝ်ပီႈၼွင်ႉႁဝ်းၶႃႈ ၵႂႃႇလဵပ်ႈႁဵၼ်းတူၺ်း လၢႆးႁဵတ်းၶဝ်ႈသွႆးတႆး ပီႈၼွင်ႉလၢႆးၶႃႈ ဢၼ်ၸိုဝ်ႈသဵင်လိုဝ်းလင်ၼႆၶႃႈ။ ၶဝ်ႈတႄႉပဵၼ်ၶဝ်ႈတႆးၼႆႉတႄႉ ၶႅမ်ႉမႄႈပိူၼ်ႈၼေႃႈၼႃႇ။ ပေႃးၶဝ်ႈမုၼ်ႇ ၶဝ်ႈတႆး ၶဝ်ႈ မၼ်းၶႅမ်ႉမႄႈပိူၼ်ႈၼႆႉၵေႃႈ ပဵၼ်ၶဝ်ႈမုၼ်ႇတႆးႁဝ်းၼၼ်ႉၼႃႇၼႃႇ။ ၶဝ်ႈ ပေႃးဝႃႈၶဝ်ႈမိူင်းၶႄႇတႄႉၵေႃႈ ပႃႈႁွမ်ယမ်ႁဵတ်းတူၺ်း။ တေလႆႈဝႃႈ ၶၵ်ႉတွၼ်ႈၼိုင်ႈၼႆႉ တေလႆႈမၢၵ်ႇၶဝ်ႈမၼ်း သုၵ်ႈၶဝ်ႈမၢၵ်ႇၶဝ်ႈမၼ်းဝႆႉ ၶၢဝ်းတၢင်း 1 ၸူဝ်ႈမူင်းၼၼ်ႉၼေႃႈ။ ၽႃႈၶၵ်ႉတွၼ်ႈသွင်ၼႆႉၵေႃႈ ၶိုၼ်းလူၺ် လူၺ်ယဝ်ႉ တဵင်ႇႁႂ်ႈမၼ်း ၼမ်ႉမၼ်းယူတ်း။ ပေႃးမၼ်း ၼမ်ႉမၼ်းယူတ်းယဝ်ႉၼႆၵေႃႈ ၶိုၼ်းတေလႆႈ ၶၵ်ႉတွၼ်ႈသၢမ် ၶိုၼ်းမႃးႁဵတ်းၽွင် မႃးၽတ်ႉၽွင်ယဝ်ႉၼိုင်ႈ။ ပေႃးဝႃႈႁဵတ်းၼိုင်ႈယဝ်ႉၼႆၵေႃႈ ၶၵ်ႉတွၼ်ႈသီႇမႃးၵေႃႈ ဢဝ်မႃးႁဵတ်း တမ်ၼဵဝ်ယဝ်ႉ ႁဵတ်းၶႅပ်းမၼ်းၼၼ်ႉၼႃႇၼေႃႈ။ ႁဵတ်းၶႅပ်းယဝ်ႉၵေႃႈ ၶိုၼ်းမႃးဝႆႉၵမ်းၶႅပ်း ၵမ်းၶႅပ်းလႄႈ ဢဝ်ၼမ်ႉမၼ်းလုပ်ႈပၼ်ၵမ်းၶႅပ်း ၵမ်းၶႅပ်း။ ပေႃးယဝ်ႉၵေႃႈ တွင်ႈၶိုၼ်းဢိတ်းႁဵတ်းသဵၼ်ႈမၼ်း ဝႃႈၼၼ်။ လၢႆးႁဵတ်းၶဝ်ႈသွႆးတႆးၼႆႉ ၵမ်ႈၼမ် မိူၼ်ၵၼ်ၼႆသေတႃႉ ဢိင်ၼိူဝ်ၶဝ်ႈသၢၼ်ဢၼ်လိူၵ်ႈမႃးႁဵတ်းလႄႈ ၼမ်ႉလႅမ်ႉမၼ်းၵေႃႈ ၸင်ႇပႅၵ်ႇပိူင်ႈၵၼ်။ ပီႈၼွင်ႉၵူၼ်းမိူင်းတႆးၵမ်ႈၼမ်တႄႉ ဢွၼ်ၵၼ်လႆႈၸႂ်ၶဝ်ႈသွႆးတႆးႁူၺ်ႈလႆႈၶႃႈ။ မၼ်းတေပႅၵ်ႇပိူင်ႈၵၼ်တင်းၶဝ်ႈယူႇၼႆၼွင်ႉၼႃႇ၊ ၶဝ်ႈတေဢမ်ႇမိူၼ်ၵၼ်။ ယဝ်ႉၶဝ်ႈလၢႆးၶႃႈၼႆႉၵေႃႈ သမ်ႉၶႅမ်ႉၼၼ်ႉၼႃႇၼႆ၊ မၼ်းပႅၵ်ႇပိူင်ႈၵၼ်တင်းၶဝ်ႈမၼ်းၵေႃႈ မၼ်းၵေႃႈ ၸၢၵ်ႈမၼ်းၵေႃႈ မိူၼ်ၵၼ်ၵူႈမဵဝ်းၼႃႇ၊ မိူၼ်ၵၼ်ၵူႈတီႈၵူႈလၢႆးႁဵတ်း။ ပီႈၼွင်ႉမိူင်းပၼ်ႇၵေႃႈ မႃးတူၺ်းႁွတ်ႈႁဝ်းဝႃႈ တွင်းမိူၼ်ၵၼ်ၼႆႉ မၼ်းၵေႃႈမိူၼ်ၵၼ်ၵူၺ်း။ ၸၢၵ်ႈႁဵတ်းပိူၼ်ႈဝႃႈ ၶဝ်ႈမၼ်းၵႃႈၵၼ် ၸိူင်ႉဝႃႈ ၶဝ်ဢဝ်ၶဝ်ႈလၢႆးၶႃႈၵႂႃႇႁဵတ်းဢဵင်ၵေႃႈ ၶႅမ်ႉမိူၼ်လၢႆးၶႃႈၼႆဝႃႈ ၶဝ်ဝႃႈ။ ပိူၼ်ႈဝႃႈ မၼ်းၶဝ်ႈတၢင်းသုင် ႁမ်ႉၵႃႈႁေ ၵႃႈၶဝ်ႈဢၼ်ၼႆႉ မၼ်းတေဢမ်ႇၶူပ်းၼၼ်ႉၼႃႇၼႆ။ ယွၼ်ႉပိူဝ်ႈၼၼ် မၼ်းၵႃႈၵၼ်ၶဝ်ႈ။ ၶဝ်ႈၵတ်းလႄႈ ၶဝ်ႈသွႆးတႆးဢုၼ်ႇဝၢၼ် ၼမ်ႉလႅမ်ႉၶိုၵ်ႉတွၼ်းၼႆႉ ၵိုၵ်းပႃးၸွမ်းပီႈၼွင်ႉတႆးမႃး။ ယွၼ်ႉၼၼ် ပေႃးထိုင်ၶဝ်ႈၵတ်းၼႆ ပဵၼ်ၶဝ်ႈပီႈၼွင်ႉၸဝ်ႈၶဝ်ႈသွႆးတႆးၶဝ် သိူဝ်းၸႂ်လိူဝ်ပိူၼ်ႈ။ ယွၼ်ႉဝႃႈ ၶဝ်ႈသွႆးဢၼ်ႁဵတ်းၶၢႆၼၼ်ႉ ၶၢႆပေႃးဢမ်ႇတၼ်းၼႆၶႃႈ။ ၶဝ်ႈၵတ်းဢႃႈၼေႃႈ၊ ၶဝ်ႈၵတ်းတႄႉ ပိူၼ်ႈၵဵပ်းၼႃႇၼႆ။ ပေႃးၶဝ်ႈမႆႈၼႆ မၼ်းတေတေႃႉၼမ်ႉၼၼ်ႉၼႃႇၼႆ။ ပိူၼ်ႈၵေႃႈ ဢမ်ႇပေႃးၵဵပ်းၵိၼ်ၼႆၵေႃႈ ၶဝ်ႈၵတ်းတႄႉ ၵမ်ႈၼမ်ၵဵပ်းၵိၼ်။ ၵိၼ်ဢုၼ်ႇဢုၼ်ႇမႆႈမႆႈၼၼ်ႉၼႃႇၼႆ။ သူင်ႇၵူႈတီႈဢႃႈၼေႃႈ၊ ပေႃးဝႃႈသင်ႇမႃးၼႆၵေႃႈ သူင်ႇပၼ်ၵူႈတီႈ၊ မိူင်းထႆး တႃႈၶီႈလဵၵ်း သူင်ႇၵူႈတီႈ၊ တွင်ႇၵျီးၵေႃႈသူင်ႇ။ ဢေႃႈ ၼႂ်းၵၢတ်ႇၵေႃႈ တမ်းၶၢႆဢႃႈၼေႃႈ။ ၸွႆႉၼိုင်ႈၸွႆႉၼႆႉ ၶၢႆ 2000။ ပေႃးဝႃႈဢဝ်ၵႂႃႇၵႆ ႁမ်ႉပိူၼ်ႈဢမ်ႇႁဵတ်း ဢၼ်ပႃးၵိၼ်ပဵၵ်ႉၼၼ်ႉၼႃႇၼႆ။ ဢေႃႈ 2000။ ပေႃးဝႃႈဢဝ် 10 တႄႉၵေႃႈ ယွမ်းပၼ်ၼၼ်ႉၼႃႇၼႆ၊ မီးသေ 10 ၼၼ်ႉၼႃႇ။ ဢေႃႈ။ ယၢမ်းလဵဝ် တီႈဝဵင်းလႆႈၶႃႈ ႁိူၼ်းဢၼ်ႁဵတ်းၶဝ်ႈသွႆးတႆးၶၢႆၼႆႉ လိူဝ်ဝႆႉဢမ်ႇပေႃးၼမ်။ ၵူၺ်းၵႃႈ ၵၢၼ်ႁဵတ်းၶဝ်ႈသွႆးတႆးၶၢႆၼႆႉၵေႃႈ လႆႈဝႃႈပဵၼ်ၼႃႈၵၢၼ် ဢၼ်ႁႃလဵင်ႉၼႃႈႁိူၼ်း ယင်းၸွႆႈထႅမ်ပႃး တႃႇပဵၼ်ငိုၼ်းၸူၵ်းငိုၼ်းၸႂ်ႉလႄႈ ထိင်းသိမ်းပႃးတၢင်းၵိၼ်ၾိင်ႈထုင်းတႆးႁဝ်း ႁၼ်တေႃႇယၢမ်းလဵဝ်ၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း မႂ်ႇသုင်ၶႃႈ။